ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ၊ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈလႆႈပၼ် 387 တူဝ် လိူၼ် 8 လႅမ်ႈ လႆႈမႃးဝႃႈလႆႈယူႇ 6 ၶမ်ႈ၊ ပီၶရိတ်ႉ ဝၼ်းထီႉ 16 လိူၼ်ၸုၼ် ပီ 2025 ၼႂ်းပၢင်သၢင်ႈတိုဝ်း ၵမ် ပတိပတ်ႉဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇဝၢၼ်ႈလွမ် ဢိူင်ႇမိူင်းရင်း ၼၵွၼ်းမိူင်းၸဵင်းတုင် ၼႆႉၵေႃႈပဵၼ်ဝေႇလႃႇၶၢဝ်းယၢမ်း ၵၢင်ဝၼ်း 1 မူင်း တေႃႇထိုင် 3 မူင်း ၼႂ်းရယႃႉဝေႇလႃႇ 2 ၸူဝ်ႈမူင်းၼႆႉ ႁဝ်းၵေႃႈတေလႆႈမႃး ၾင်းထမ်ႇမတေႇသၼႃႇ ဝၼ်းယၢႆးထမ်း ပိူဝ်ႈၵၢၼ်ပတိပတ်ႉ ပူၼ်ႉတုၵ်ႉၶ ထိုင်သုၶၼၼ်ႉ။ ပေႃးၸိူင်ႉၼၼ်ၼႆႉ ဢွၼ်တၢင်းသုတ်း မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႉ ယႃႇပေယၢၼ်ပွၼ်ႉ။ ပေႃးႁဝ်းၶဵင်ႇပွၼ်ႉတီႈၼႆၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ ၵမ်းၶႂ်ႈႁွင်ႉၶႂ်ႈႁႆႈဢႃႈ။ ၵေႃႈၼႆ ပေႃးႁဝ်းယၢၼ်ပွၼ်ႉတီႈၼႃႇၼႆၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပေႃးမၼ်းယၢၼ်ၼႆ လင်ၵူင်ဝႆႉၵေႃႈ ၵမ်းၵေႃႈၶႂ်ႈလပ်းဢႃႈ ၶႂ်ႈၼွၼ်းဢႃႈ ၵမ်းၵေႃႈတေငဝ်လပ်းဢႃႈ။ ၸင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ယႃႇပေၶဵင်ႇပွၼ်ႉ ယႃႇပေယၢၼ်ပွၼ်ႉဝႃႈ ၵပ်းၵၢႆႇလူၺ်ႈ ၵၢၼ်ဢၼ်ႁဝ်းမေႃဝႆႉဝၢင်းတူဝ် ဝႆႉဝၢင်းၸႂ်ၼၼ်ႉၼႃႇ။ ပေႃးတူဝ်ႁဝ်းၶဵင်ႇၵေႃႈ ၸႂ်ႁဝ်းၵေႃႈၶဵင်ႇဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်ၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်ဢႃႈ။ ပေႃးၸိူင်ႉၼၼ် ဝဝ်ႇၶဵင်ႇဝဝ်ႇယၢၼ်ပွၼ်ႉၼၼ်ႉ မၼ်းပဵၼ်ပၺ်ႇၺႃႇ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပၺ်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ၼႆႉၼႃႇ။ ဢဝ်ၼႆႉ ဢဝ်ဢိတ်းဢိတ်း ၼႆႉ ဢၼ်လူဝ်ႇႁဵတ်းၼႆႉ လူဝ်ႇႁဵတ်းၼမ်ၼမ် လူဝ်ႇဢွတ်းၼမ်ၼမ် လူဝ်ႇယိူၼ်ႉၼမ်ၼမ်။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပၺ်ႇၺႃႇၼၼ်ႉၼႃႇ။ ယႃႇပေႁဝ်းမိုၼ်းတႃၼၼ်ႉၼႃႇ ႁဝ်းၼင်ႈ ယဝ်ႉၵေႃႈလပ်းတႃ ယဝ်ႉၵေႃႈပိုတ်ႇတႃၸႂ်ၼၼ်ႉၼႃႇ။ ပေႃးႁဝ်းလပ်းတႃယဝ်ႉၼႆ ႁဝ်းၵေႃႈတေႁၼ်ၼႃႇ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈမၼ်းမႃးၼၼ်ႉ ၸႂ်ႁဝ်းတေပိဝ်ယူႇႁႃႉ။ ၵွပ်ႈပိူဝ်ႈ တင်ႈတႄႇႁူဝ်ငဝ်ႈမၼ်းတႄႉ တင်ႈတႄႇၵဝ်ႈပထမမၼ်းတႄႉၵေႃႈ ပေႃးႁဝ်းၼင်ႈပႆတႄႉ ၸဵပ်းၼႆႉ မၼ်းပႆႇမီးတိူဝ်ႉ။ ၸႂ်ၼႆႉ မၼ်းတေပိဝ် တေၸဵၼ်ၸႃပႆ ၵူႈတီႈၵူႈတၢင်း။ ၵမ်းၵေႃႈ ၸဵၼ်ၸႃပိဝ်ပႆတၢင်းလင်ဢေႃႈ၊ ၵမ်းပေႃးယဝ်ႉ ၸဵၼ်ၸႃပိဝ်ပႆလွင်ႈတၢင်းၼႃႈဢေႃႈ၊ ၵမ်းပေႃးယဝ်ႉၵေႃႈ ႁၼ်ယူႇၵေႃႈ သမ်ႉၸဵၼ်ၸႃသင်၊ ၸဵၼ်ၸႃယူႇၵေႃႈ သမ်ႉႁၼ်သင် ၸိူင်ႉၼႆ ၵေႃႈမၼ်းတေပဵၼ်မႃး။ ၵူၺ်းၵႃႈ တီႈဢၼ်မၼ်းပိဝ် ၸဵၼ်ၸႃပႆတၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းမိူၼ်ၼင်ႇၶွၼ်ႈသင်ၼႆႉ မိူၼ်ၶွၼ်ႈတၢႆၼၼ်ႉၼႃႇ။ သတိမၼ်းပေႃးယဝ်ႉပႆလႅဝ်ႉ မၼ်းဢဝ်ၶိုၼ်းလႆႈဢႃႈ။ မိူဝ်ႈဝႃးပူၼ်ႉမႃးၼၼ်ႉ မၼ်းဢဝ်ၶိုၼ်းလႆႈလူး။ မိူဝ်ႈၵၢင်ၼႂ်ၸဝ်ႉၼႆႉၵေႃႈ ယဝ်ႉပႆလႅဝ်ႉဢႃႈ မၼ်းဢဝ်ၶိုၼ်းလႆႈ။ ဢၼ်ႁဝ်းပႆၸဵၼ်ၸႃဝူၼ်ႉ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၶွၼ်ႈတၢႆဝႃႈ မၼ်းဢဝ်ပွၵ်ႈၶိုၼ်းလႆႈဢႃႈ။ ၵမ်းၼႆႉ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်သင်ၼႆၵေႃႈ ႁဝ်းဢမ်ႇႁူႉလႆႈဢႃႈ။ ပေႃးႁူႉလႆႈတႄႉၵေႃႈ ဢမ်ႇလူဝ်ႇႁဵတ်းၵၢၼ်သင်ဢိူဝ်ႈၼေႃႈ၊ လူဝ်ႇလူၺ်ႈၵၼ်မူတ်းဢႃႈ။ ပေႃးႁူႉမိူဝ်ႈၽုၵ်ႈမိူဝ်ႈႁိုဝ်းလႆႈတႄႉ မၼ်းတေပဵၼ်သင်မီးႁိုဝ်ၼႆၵေႃႈ ႁူႉလူး။ ၵွပ်ႈပိူဝ်ႈမၼ်းႁူႉလႆႈၼၼ်ႉၼႃႇ မၼ်းၵေႃႈမိူၼ်ၶွၼ်ႈၼွၼ်းလပ်းၼၼ်ႉၼႃႇ။ ပေႃးမိုၼ်းတႃမႃးၼႆၵေႃႈ မၼ်းမီးသင်တႄႉ။ ဢၼ်ႁဝ်းပႆၸဵၼ်ၸႃတၢင်းၼႃႈၼႆႉ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ဢၼ်ႁဝ်းဢမ်ႇၸဵၼ်ၸႃ ဢမ်ႇဝူၼ်ႉသင် တီႈမၼ်းမႃးႁႃႁဝ်းၼၼ်ႉ ႁဝ်းၵေႃႈဢမ်ႇတူၺ်းၼႃႇ။ တီႈဢၼ်ႁဝ်းၸဵၼ်ၸႃပႆ ၵူႈတီႈၵူႈတၢင်း မီးၶွပ်ႇမီးလႅၼ်ၼၼ်ႉၼႆၵေႃႈ ၵေႃႈသမ်ႉႁၼ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ မိူၼ်ၶွၼ်ႈၸိုဝ်ႈႁိုဝ်ၼႆႉ မိူၼ်ၶွၼ်ႈတႃဝွတ်ႇဝႃႈ။ ၵမ်းၼႆႉ တီႈဢၼ်မၼ်းၸႂ်မၼ်းၸဵၼ်ၸႃပႆ ၵူႈတီႈၵူႈတၢင်း ၵူႈသၢမ်သႅၼ်ပိူင် ဝူၼ်ႉပႆတၢင်းၼႆႉတၢင်းၼၼ်ႉ မီးမိူဝ်ႈယဝ်ႉမိူဝ်ႈသုတ်း ၼႆႉပွၵ်ႈဢၼ်ၼႃႇ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၵွပ်ႈၽွင်ႈဝႃႈ ၸႂ်ၼႆႉ မၼ်းၵေႃႈဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၵေႃႈ ၸဵၼ်ႇၸႃႇတူၺ်းလီလီဢႃႈ ပဵၼ်တႄႉ ဢမ်ႇပဵၼ်တႄႉ ၸႂ်ၼၼ်ႉ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ႁႂ်ႈမၼ်းထုၵ်ႇဢူၵ်းထုၵ်ႇၸႂ် ႁႂ်ႈမၼ်းၸပ်းဢူၵ်းၸပ်းၸႂ် ႁႂ်ႈမၼ်းမိူၼ်ၸႂ်မိူၼ်ၶေႃး ဝႃႈၼႆ ပဵၼ်လႆႈယူႇႁႃႉၼႆ မၼ်းတိုၼ်းပဵၼ်လႆႈၼၼ်ႉၼႃႇ။ ၵွပ်ႈပေႃးဝႃႈ မၼ်းပဵၼ်လႆႈၼၼ်ႉၼႃႇ မၼ်းၸင်ႇတေဝႃႈပဵၼ်ဢၼတ်ႉတႃႇၼၼ်ႉၼႃႇ။ ဢၼတ်ႉတႃႇၼႆႉ ပွင်ႇဝႃႈ ၸႂ်ႁဝ်းၼႆႉၵေႃႈ ဢမ်ႇၸၢင်ႈပႆၸီႉသင်မၼ်းလႆႈ၊ ဢမ်ႇၸၢင်ႈပႆဢုပ်ႇပိူင်ႇမၼ်းလႆႈ၊ ဢမ်ႇၸၢင်ႈပႆဝင်ႈၶပ်းမၼ်းလႆႈၼၼ်ႉၼႃႇ။ ၸင်ႇတေဝႃႈ ၸႂ်ၼႆႉ မၼ်းပဵၼ်ဢၼတ်ႉတႃႇ။ ၼႂ်းပႃႇလိၼၼ်ႉ ႁွင်ႉဝႃႈ ဝိၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းဢႃႈ၊ ပဵၼ်ဢၼတ်ႉတႃႇဝႃႈ။ ၵႃႈၼႆႉ မၢင်ပွၵ်ႈၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်။ ၵူၺ်းၵႃႈ မၢင်ပွၵ်ႈၵေႃႈ သမ်ႉၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ဢုပ်ႉ ၸႂ်ႁၢႆႉ ၶႂ်ႈႁွင်ႉ ၶႂ်ႈႁႆႈ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇ မၼ်းၵူဝ်ဢၼ်တုၵ်ႉၶၼႆႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်ဢႃႈ၊ သုၶမၼ်းပေႃႇမႃးၵႃႈႁိုဝ်ယဝ်ႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉဝႃႈ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆႉၵေႃႈ မၼ်းယူႇလႆႈႁိုင်ဝႃႈ၊ သုၶၼၼ်ႉၼႆႉၵေႃႈ မၼ်းယူႇလႆႈႁိုင်ဝႃႈ။ ပိူင်တႅၵ်ႇမၼ်းမိူၼ်ၸိူင်ႉႁိုဝ်ၼႆႉ မိူၼ်ၼင်ႇပိူၼ်ႈယၢမ်ႈယွင်ႈဢၢမ်းႁဝ်း ယၢမ်ႈလီတေႃႇႁဝ်း ယၢမ်ႈဢုပ်ႇလီဢုပ်ႇပၢၼ်တေႃႇႁဝ်းၼၼ်ႉ ယၢမ်ႈယုမ်ႉယၢမ်ႈၶူဝ်တေႃႇႁဝ်းၼၼ်ႉ မၼ်းတေပဵၼ်လႆႈယူႇႁႃႉ တိုင်းဝၼ်းၼၼ်ႉဝႃႈၼၼ်ႉ တင်ႈတႄႇဢၼ်ႁဝ်းတိုၼ်ႇမႃး တေႃႇထိုင်လႃႈထိုင်ၶမ်ႈ မၼ်းၵေႃႈဢမ်ႇပဵၼ်လႆႈ။ ပေႃးမၼ်းပဵၼ်လႆႈၼႆၵေႃႈ ပဵၼ်ၵူၼ်းယွင်ႈၼၼ်ႉၼႃႇၼေႃႈ။ ယုမ်ႉၶူဝ်ယူႇႁင်းၵူၺ်းၵေႃႈ ပဵၼ်ၵူၼ်းယွင်ႈၼၼ်ႉ။ ၵေႃႈၼႆႉ ပိူၼ်ႈတီႈသႄႉတီႈၼႄ တီႈဝႃႈ တီႈထႃႈႁင်းႁဝ်းယူႇတိၵ်းတိၵ်းၼႆၵေႃႈ မၼ်းပဵၼ်လႆႈဝႃႈ။ ပေႃးႁၼ်ၼႃႈၵၼ်ၵေႃႈ လူဝ်ႇဝႃႈႁင်းၵၼ် လူဝ်ႇၽိတ်းၵၼ်ၼႃႇ လူဝ်ႇဝႃႈၵမ်းၶိတ်ႇၵမ်းပၢႆၵၼ်ၼႃႇ။ မၼ်းသမ်ႉပဵၼ်လႆႈယူႇတိၵ်းတိၵ်းၵေႃႈႁႃႉၼႆ မၼ်းၵေႃႈဢမ်ႇပဵၼ်လႆႈ။ ပေႃးပဵၼ်လႆႈၵေႃႈ ပဵၼ်ၵူၼ်းယွင်ႈၼၼ်ႉၼႃႇ။ ၵူၼ်းယွင်ႈၵေႃႈ ယင်းဢမ်ႇႁဵတ်းလႆႈၵၼ်ၼႃႇ။ ပေႃးၸိူင်ႉၼၼ် တုၵ်ႉၶ တီႈမၼ်း ဢၼ်ႁဝ်းဢမ်ႇၸိူၵ်ႈၸႂ်ၼၼ်ႉၼႆၵေႃႈ မၼ်းမၼ်ႈၵိုမ်းဝႃႈ၊ ဢၼ်ၸိူၵ်ႈၸႂ်ၼၼ်ႉၼႆၵေႃႈ မၼ်းမၼ်ႈၵိုမ်းဝႃႈ။ ၸင်ႇဝႃႈ ယႃႇပေတိတ်းၼၼ်ႉၼႃႇ၊ ယႃႇပေတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼၼ်ႉၼႃႇ၊ ယႃႇပေၵူဝ်ၼႃႇ တၢင်းတုၵ်ႉၶၼႆႉ။ ပေႃးတေႁဵတ်းၵၢၼ်လီၼၼ်ႉၼႃႇ ယႃႇပေၵူဝ်တၢင်းတုၵ်ႉၶၼႆႉ။ ပေႃးမၼ်းတုၵ်ႉၶၵေႃႈ မၼ်းထိုင်သုၶ၊ ပေႃးမၼ်းယၢပ်ႇၵေႃႈ မၼ်းသႃ။ ပေႃးမၼ်းဢွတ်းဝႆႉတင်ႈတႄႇငဝ်ႈၵေႃႈ ဝၢႆးမႃးၵေႃႈ တေတုၵ်ႉၶၼၼ်ႉၼႃႇ။ ၵမ်းၵွၼ်းထဝ်ႈမိူဝ်ႈၵွၼ်ႇ ပိူၼ်ႈဝႃႈ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ၼၼ်ႉ ၶႂ်ႈႁဵတ်းသင် လူဝ်ႇႁဵတ်းဝႆးဝႆး လူဝ်ႇႁႃဝႆးဝႆး လူဝ်ႇၵႆႉဝႆးဝႆးၼၼ်ႉၼႃႇ ယႃႇပေၶၢၼ်ႉၼႃႇ။ ပေႃးထဝ်ႈမႃး ၸင်ႇတေတုၵ်ႉၶၼၼ်ႉၼႃႇ၊ ၸင်ႇတေမီးၵႅပ်ႈမီးႁွမ် မီးငိုၼ်းမီးၶမ်း မိူၼ်ပိူၼ်ႈ။ ပေႃးၶၢၼ်ႉၼႆၵေႃႈ ၵိၼ်ၵိၼ်ၸၢႆႇၸၢႆႇ မၼ်းႁႃၵေႃႈသဵင်ႈၼၼ်ႉၼႃႇ။ ပေႃးၶၢၼ်ႉၵေႃႈ မၼ်းတေလိူဝ်သင်လႃႇ၊ မီးငိုၼ်းတႅမ်ႇယေး မီးၶမ်းတႅမ်ႇႁေႃတႅမ်ႇႁိူၼ်းၵေႃႈ ၸၢႆႇမူတ်းဢႃႈ၊ မၼ်းလိူဝ် မီးတႅမ်ႇႁူၺ်ႈတႅမ်ႇလွႆၵေႃႈ ၵုမ်ႇၵႂႃႇၸၢႆႇၸၢႆႇ ဢၼ်ၼႆႉတိၵ်းၵေႃႈ ဢမ်ႇႁႃလူးၵေႃႈ သဵင်ႈၵႄႈ မိူၼ်ၸိူင်ႉၼၼ်ဝႃႈ။ ၵႃႈၼႆႉ ပေႃးဝႃႈ မၼ်းၸဵပ်းမႃးတီႈတူဝ်ယဝ်ႉ တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းၼႆႉ မၼ်းပဵၼ်သင်ၽွင်ႈ ဢၼ်မၼ်းၸဵပ်းၵွၼ်ႈၶိုၼ်ႈမွႆႈၵႅၼ်ႇၼၼ်ႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပေႃးမိူဝ်ႈမၼ်းၸဵပ်းမႃးယဝ်ႉၼႆၵေႃႈ ၸႂ်မၼ်းၵေႃႈ ၸႂ်ပိဝ်ၼႆႉၵေႃႈ ႁၢႆပႆဢႃႈ။ မၼ်းမႃးတီႈတူဝ်ၼၼ်ႉၼႃႇ ၸဵပ်းတူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းႁူဝ် ၸဵပ်းတိၼ် ၸိူဝ်းၼႆႉ မၼ်းတေပေႃႇမႃး။ ပေႃးဝႃႈမၼ်းပေႃႇမႃးၼၼ်ႉၼႃႇ ၸွင်ႇမၼ်းပဵၼ်ၶွင်ႁဝ်းတႄႉ တူဝ်ဢၼ်ဝႃႈၼၼ်ႉ ၶႃၼႆႉ ၸႂ်ႈႁႃႉ ပဵၼ်ၶွင်ႁဝ်းၼၼ်ႉ ဢႅဝ်ၼႆႉ ၸႂ်ႈႁႃႉ ပဵၼ်ၶွင်ႁဝ်း၊ တူဝ်ၼႆႉလူး ပဵၼ်ၶွင်ႁဝ်း ၸႂ်ႈႁႃႉ။ ပေႃးတေဢဝ်တႃၼိူဝ်ႉတူၺ်းၼႆႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တင်ႈတႄႇၼၼ်ႉထိုင်မိူဝ်ႈလဵဝ်ၼႆႉ ၶိုဝ်းႁဝ်းပႆၸီႉပႆသင်ႇတူၺ်းဝႃႈ ယႃႇပေႁႂ်ႈမၼ်းထဝ်ႈႁိပ်းပွၵ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ ႁႂ်ႈမၼ်းၼုမ်ႇဝႆႉႁၢင်ႈလီႁၢင်ႈငၢမ်း ႁႂ်ႈမၼ်းမၢၵ်ႈမီးလီပဵၼ် ၵူႈသၢမ်သႅၼ်ပိူင်ၼႆႉ မၼ်းသမ်ႉပဵၼ်လႆႈၼႃႇ။ ပေႃးတေဢဝ်တႃၼိူဝ်ႉတူၺ်းၵေႃႈ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉၵေႃႈ ထဝ်ႈၵႄႇမႃးၵူႈမိူဝ်ႈၵူႈဝၼ်းၼၼ်ႉၼႃႇ။ ပေႃးၸိူင်ႉၼၼ် ပေႃးတေဢဝ်တႃၼိူဝ်ႉတူၺ်း ပေႃးတေဢဝ်တႃၼႂ်းတူၺ်း ထႃႈဝႃႈမၼ်းပဵၼ်ၶႃႁဝ်းတႄႉၼႆႉ ႁဝ်းလူဝ်ႇသင်ႇမၼ်းလႆႈ ယႃႇပေႁႂ်ႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆႉ ႁဝ်းၵေႃႈလူဝ်ႇသင်ႇလႆႈ ယႃႇပေႁႂ်ႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ။ ပေႃးမၼ်းပဵၼ်ႁူဝ်ႁဝ်းၵေႃႈ ပဵၼ်ၶႃႁဝ်းတႄႉၵေႃႈ ၵမ်ႈပေႃးဢမ်ႇၸႂ်ႈ ပေႃးဢမ်ႇမေႃထွမ်ႇၼႆႉ သမ်ႉဝႃႈ ပဵၼ်တြႃးသင်ၵေႃႈဢမ်ႇႁူႉ၊ ၶႃၵေႃႈ သမ်ႉဝႃႈၶႃဢမ်ႇမီး၊ ပေႃးဢမ်ႇမီးၵေႃႈ ပဵၼ်ၶႃပုတ်းၵႄႈ။ သမ်ႉဝႃႈမိုဝ်းၵေႃႈဢမ်ႇမီး၊ ပေႃးမိုဝ်းဢမ်ႇမီး ပဵၼ်ၶႃပုတ်းၵႄႈ မိုဝ်းပုတ်းၵႄႈၼႆႉ၊ သမ်ႉဝႃႈႁူဝ်ၵေႃႈဢမ်ႇမီး သမ်ႉတေပဵၼ်တြႃးႁူဝ်ပုတ်းၵႄႈယဝ်ႉၼႆႉ မၼ်းၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ပေႃးမၼ်းမီးတႄႉၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈၼၼ်ႉ၊ ယႃႇပေႁႂ်ႈမၼ်းၵွၼ်ႇၶိုၼ်ႈမွႆႈၵႅၼ်ႇ၊ ယႃႇပေႁႂ်ႈမၼ်းထဝ်ႈမၼ်းပဵၼ်။ ၵွပ်ႈပိူဝ်ႈႁဝ်းဢမ်ႇၸၢင်ႈပႆႁူႉပိူင် ဢမ်ႇၸၢင်ႈပႆဝၢင်းၶပ်ႉၸီႉသင်မၼ်းလႆႈလႄႈ ၸင်ႇတေဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ဢၼ်ၼႆႉ လၢႆးဝိပသ်သၼႃႇၼႆႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ဢၼ်ယၢပ်ႇသင်၊ မၼ်းငၢႆႈငၢႆႈၵူၺ်းၵႃႈ ႁဝ်းလူဝ်ႇဢွတ်းၼၼ်ႉၵႄႈ။ ႁဝ်းလူဝ်ႇတူၺ်းပႂ်ႉႁႂ်ႈလႄႈ သီႇတေဝႃႈ မၼ်းၸႂ်ႈၶွင်ႁဝ်းၼႆၵေႃႈ ပွႆႇမၼ်းႁဵတ်းၵၢၼ်မၼ်း ဢၼ်ၸဵပ်းဢၼ်ၵွၼ်ႇၶိုၼ်ႈၼၼ်ႉ။ ပေႃးႁဝ်းယင်းတိုၵ်ႉဝႃႈပဵၼ်ၶွင်ႁဝ်းယူႇၼႆ ပိူၼ်ႈႁွင်ႉပဵၼ်မိတ်ႉသႃႇတိတ်ႉထိဝႃႈ ႁၼ်ဝႃႈပဵၼ်တူဝ်ႁဝ်းယူႇဝႃႈ။ မိတ်ႉသႃႇသင်ႇၵပ်ႉပၼၼ်ႉၵေႃႈ မၼ်းတေသင်ႇႁႂ်ႈႁဝ်းၼိုင် ႁႂ်ႈၽိုၼ်ႉ ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈယၢႆႈ တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈတၢင်းႁၼ်ၽိတ်း ပိၸႃႇရၼႃႇၽိတ်းသေၼႆႉ ႁဝ်းၵေႃႈၸင်ႇတေလႆႈၶွင်ၽိတ်းယူႇတိၵ်းတိၵ်းဢႃႈ။ လႆႈမႃးၵိူတ်ႇထဝ်ႈပဵၼ်တၢႆ လႆႈမႃး လုပ်ႇၼၢမ်းၶၼ်ႁႃႈတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းယုမ်ႇၽိတ်းဝႃႈပဵၼ်ႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇပဵၼ်တၢင်းႁၼ်ႁဝ်းၶိုၼ်း။ ဢၼ်ၼႆႉမၼ်းပဵၼ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈဢႃႈ။ ၵွပ်ႈပိူဝ်ႈဝႃႇတၶွင်ၽြႃးပုတ်ႉထၸဝ်ႈၼၼ်ႉ ပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈ ထုၵ်ႉသိင်ႇထုၵ်ႉယၢင်ႇၼႆႉ မၼ်းပဵၼ်ဢၼတ်ႉတၼႆႉ ပုတ်ႉထၸဝ်ႈဝႃႈ။ ထမ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတတူဝ်လဵဝ်ၼႆႉ။ ဢၼ်ၼႆႉ ပုတ်ႉထၸဝ်ႈဝႃႈဝႆႉၸိူင်ႉၼၼ်။ ပေႃးၸိူင်ႉၼၼ်ၼႆၵေႃႈ ပေႃးႁဝ်းၸွမ်းဝႃႈ ထမ်းၼႆႉ ပေႃးတေဢဝ်ၼႆႉ မၼ်းၼမ်။ ၵူၺ်းၵႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတၼႆၵေႃႈယဝ်ႉ။ ဢၼတ်ႉတၼႆႉ ပွင်ႇဝႃႈ တူဝ်ႁဝ်းၼႆႉ ဢမ်ႇပင်ၶပ်ႉလႆႈ ဢမ်ႇၸီႉသင်လႆႈ၊ မၼ်းၶႂ်ႈပဵၼ်ၸိုဝ်ႈၵေႃႈ ပဵၼ်ပႆတိၵ်းတိၵ်း၊ မၼ်းၶႂ်ႈထဝ်ႈၵေႃႈထဝ်ႈမႃး၊ မၼ်းၶႂ်ႈပဵၼ်ၵေႃႈပဵၼ်မႃး၊ မၼ်းၶႂ်ႈတၢႆၵေႃႈ တေလႆႈတၢႆဢႃႈ။ မၼ်းပူၼ်ႉလႆႈလူး လွင်ႈတၢင်းထဝ်ႈၼႆႉ ပဵၼ်ၵၼ်ၵူႈၵေႃႉ။ ပူၼ်ႉမႃး ဢၼ်ႁူဝ်ဝၼ်း ႁူဝ်လိူၼ် ႁူဝ်ပီမၼ်းၼႆႉၵေႃႈ ဢၼ်ဝႃႈမၼ်းတေၼုမ်ႇမႃး မၼ်းမီးဢႃႈ ထဝ်ႈမႃးၵူႈဝၼ်းဝၼ်း။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ တၢင်းထဝ်ႈ။ ပေႃးထဝ်ႈပေႃးၵႄႇမႃးယဝ်ႉၼႆႉ မီးႁူၵေႃႈၼူၵ်ႈ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ဢၼ်ၼႆႉပဵၼ်တုၵ်ႉၶၼႃႇ ၸရႃႇတုၵ်ႉၶၼၼ်ႉၼႃႇ ပိူၼ်ႈႁွင်ႉပႃႇလိ။ ယႃႇထိပိတုၵ်ႉၶၼႆႉ ပေႃးထဝ်ႈပေႃးၵႄႇမႃးၼႆႉ မၼ်းၸႂ်ႈဝႃႈ ယေႃးၵႃႇႁဝ်းၼႆႉ မၼ်းတေႁၢႆပႆၸွမ်းထဝ်ႈ မၼ်းၸႂ်ႈဢႃႈ။ ယိင်ႈထဝ်ႈၵေႃႈ ယေႃးၵႃႇၵေႃႈၼမ်ၸွမ်းဢႃႈ။ မၼ်းၸႂ်ႈဝႃႈ ယေႃးၵႃႇမၼ်းတေႁၢႆၸွမ်း။ ပေႃးၸိူင်ႉၼၼ် ၼၼ်ႉႁွင်ႉဝႃႈ ၽယႃႇထိပိတုၵ်ႉၶၼၼ်ႉၼႃႇ။ မရၼႃႇပိတုၵ်ႉၶၼႆႉ ၶွၼ်ႈပေႃးၸမ်တေတၢႆၼႆႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼၼ်ႉၼႃႇ သဵင်ႁွင်ႉသဵင်ႁႆႈပေႃးဢွၵ်ႇၼၼ်ႉၼႃႇ မၼ်းၸႂ်ႈဝႃႈတေတၢႆငၢႆႈငၢႆႈ။ တေႃႇၼင်ႇတေတၢႆၵေႃႈ ယင်းပဵၼ်တုၵ်ႉၶ ၶၢၼ်ၸႂ်လမ်ႇပၢၵ်ႇယူႇၼင်ႇၵဝ်ႇ။ မၼ်းၸႂ်ႈဝႃႈတၢႆငၢႆႈငၢႆႈ။ ၶွင်ၶႂ်ႈတေတၢႆမႃးၼႆႉ မၼ်းယၢပ်ႇလူး။ ဢၼ်တၢႆငၢႆႈငၢႆႈၼႆႉ ႁဝ်းဢမ်ႇပေႃးသူႁၼ်ၼႃႇ။ ဢၼ်မၼ်းတၢႆယၢပ်ႇတၢႆယဵၼ်ၼၼ်ႉၼႃႇ ႁၼ်တေႃႇၼႃႈတၼ်းတႃ ၶွၼ်ႈပဵၼ် ၶွၼ်ႈၶႆႈ ၶွၼ်ႈၸမ်တေတၢႆၼၼ်ႉ။ ဢၼ်ၼႆႉမၼ်းပဵၼ်ၵွင်တုၵ်ႉၶလူင်ဝႃႈ။ ပေႃးၸိူင်ႉၼၼ်ၼႆႉ သိင်ႇတီႈဢၼ်ႁဝ်းမႃးပတိပတ်ႉႁႃႁၼ် တတ်းထိုင် မၼ်းဝႃႈၼၼ် ႁႃသင်ႁႃတုၵ်ႉၶၼႃႇ ႁၼ်သင်ႁၼ်ႁဵတ်ႇတုၵ်ႉၶ တတ်းသင်တတ်းႁဵတ်ႇတုၵ်ႉၶ ထိုင်သင်ထိုင်ၵႂႃႇတီႈပဵၼ်ၽူၼ်သုၶၼႃႇ။ ၸွင်ႇဝႃႈ ႁႃဢၼတ်ႉတၼႆႉၼႃႇ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတဝႃႈ။ ႁႃတင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁႂ်ႈမၼ်းႁၼ်ဢၼတ်ႉတဝႃႈ။ ႁၼ်ဝႃႈမၼ်းပဵၼ်ဢၼတ်ႉတ တတ်းဢတ်ႉတၼႆႉ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ၵူၺ်းၵႃႈ ပေႃးဢဝ်လၢႆးၸၢင်ႈတိုဝ်းၵမ်မၼ်းဝႃႈတႄႉတႄႉၼႆၵေႃႈ ႁႃသင်ႁႃတုၵ်ႉၶ။ ဢၼ်ႁဝ်းမႃးၼင်ႈလႄႈ ႁၼ်ၸဵပ်း မၼ်းၸဵပ်းလူး မၼ်းသႅပ်ႇလူး ၵေႃႈသေတီႈၶႂ်ႈႁၼ်ၼႃႇ။ ပေႃးဢမ်ႇၶႂ်ႈႁၼ်ၵေႃႈ မၼ်းၵေႃႈဢမ်ႇမေႃပွၼ်ႉႁိုဝ်ပွၵ်ႈဢႃႈ။ ပေႃးဢမ်ႇႁဵၼ်းႁူႉယူႇၸွမ်းမၼ်းၵေႃႈ ပေႃးၵူဝ်မၼ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈထွမ်ႇမၼ်းၵေႃႈ ႁဝ်းၵေႃႈတေဢမ်ႇပွၼ်ႉမၼ်းသေပွၵ်ႈဢႃႈ။ ပေႃးႁဝ်းၶႂ်ႈပွၼ်ႉမၼ်းၼႆၵေႃႈ ႁဝ်းလူဝ်ႇမေႃႁဵၼ်းႁူႉလႄႈ လူဝ်ႇၽိုၵ်းလႄႈ ယူႇၸွမ်းမၼ်းႁႂ်ႈလႆႈ မၼ်းၸင်ႇတေပွၼ်ႉမၼ်းလႆႈ တုၵ်ႉၶၼႃႇ။ ၵွပ်ႈပိူဝ်ႈသင်ၼႆ တုၵ်ႉၶၼႆႉ ယႃႇပေထၢင်ႇဝႃႈႁဝ်းပၢႆႈလႆႈ မၼ်းပၢႆႈလႆႈ။ မၼ်းမိူၼ်ငဝ်းလႄႈ လႅၼ်ႈၸွမ်းၵွၼ်ႈႁဝ်းပႆၵူႈတီႈၵူႈတၢင်းဢႃႈ တုၵ်ႉၶၼႃႇ။ မၼ်းမိူၼ်ၸိူင်ႉၼၼ်ၼႃႇ ပေႃးႁဝ်းဢမ်ႇမေႃၽိုၵ်းႁဵၼ်းႁူႉယူႇၸွမ်းမၼ်းၼႆၼႆႉ ႁဝ်းတေဢမ်ႇမေႃတၢႆဢႃႈ ၵမ်းၼႆႉ။ ပေႃးႁဝ်းဢမ်ႇမေႃတၢႆမႃးၼႆ တၢင်းပႆႁဝ်းၼႆႉ မၼ်းတေပႆတီႈၸႃႉဝႃႈ မၼ်းပႆတီႈလီဝႃႈ။ ၸင်ႇဝႃႈ ႁဝ်းလူဝ်ႇဢဝ်ၼမ်ႉထမ်းၵႂၢမ်းသွၼ် သပ်ႉပၼ်ႇယူႇၸဝ်ႈၼၼ်ႉၼႃႇ ၶဝ်ႈၼႂ်းဢူၵ်းၼႂ်းၸႂ်။ ၼမ်ႉသွၼ်ၶွင်သပ်ႉပၼ်ႇယူႇၸဝ်ႈၼၼ်ႉ မၼ်းပဵၼ်ဢၼတ်ႉတၼၼ်ႉ။ ဢၼတ်ႉတၼႆႉ ပွင်ႇဝႃႈ ယႃႇပေႁဝ်းမီးၸႂ်တိတ်းဝႃႈ။ ဢတ်ႉတၼႆႉၵေႃႈ ပိူဝ်ႈမၼ်းတိတ်းဝႃႈ။ တိတ်းႁေႃ တိတ်းႁိူၼ်းၼႆႉ တိတ်းငိုၼ်း တိတ်းၶမ်း တိတ်းႁႆႈ တိတ်းသူၼ် တိတ်းၼႃး တိတ်းလုၵ်ႈ တိတ်းလၢၼ် တိတ်းပီႈ တိတ်းၼွင်ႉ တိတ်းၸိူဝ်ႉ တိတ်းၶိူဝ်းၼၼ်ႉၼႃႇ။ ပေႃးႁဝ်းမႃးၼင်ႈယူႇတီႈလႂ်ၵေႃႈယဝ်ႉ တေယူႇႁိုင်ၵေႃႈ ဢမ်ႇၸၢင်ႈယူႇ။ ၵမ်ႈႁိုဝ် လုၵ်ႈၵဝ်လႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၽူႈ လၢၼ်ၵဝ်လႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၶဝ်ႈ ဢမ်ႇႁူႉ သူၼ်ၵဝ်ၵေႃႈ ဢမ်ႇလႆႈႁပ်ႉလူးၼႆႉ ဝူဝ်းတီႈၶဝ်ႈဢႃႈ ၵႂၢႆးတီႈၶဝ်ႈၵေႃႈ ဢမ်ႇႁူႉ။ ၼႃးၵဝ်ၵေႃႈ ဝၼ်းၼႆႉၼႆႉ လိုမ်းဢႃႈၼႆႉ ၼမ်လႄႈ ၶဝ်ႈၼႃး ဢမ်ႇဢဝ်ၶဝ်ႈၼႃး ဢမ်ႇႁူႉၼႆႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸႂ်မၼ်းတိတ်းဝႃႈ တူဝ်ယူႇဝတ်ႉ ၸႂ်သမ်ႉတိတ်းဝၢၼ်ႈၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်။ တူဝ်ယူႇၸွင်ႈ ၸႂ်သမ်ႉတိတ်းဝၢၼ်ႈၼၼ်ႉၼႃႇ။ မၼ်းမိူၼ်မိူဝ်ႈၵူႈပွၵ်ႈ ဢပုမ်ႇ ဢပုမ်ႇမိူဝ်ႈၵူႈပွၵ်ႈ။ မၼ်းမီး ပေႃးထိုင်မိူဝ်ႈၶဝ်ႈဝႃႇမႃးၼႆႉ ပိူၼ်ႈမႃးၵမ်သိၼ်ၵၼ်ၼၼ်ႉၼႃႇၼေႃႈ။ ႁဝ်းၵေႃႈမီးၵူႈတီႈလူး ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉ ပေႃးဢႃႇယုဢသၢၵ်ႈႁဝ်းထိုင်မႃးၼႆႉၵေႃႈ မၢင်ၵေႃႉၵေႃႈ မၼ်းၶႂ်ႈမႃးၵေႃႈ ပိူဝ်ႈဢသၢၵ်ႈမၼ်းထိုင်ဢႃႈ ပေႃးဢမ်ႇမႃးၼႆႉၵေႃႈ သမ်ႉဢၢႆလုၵ်ႈလၢၼ်ၼၼ်ႉၼႃႇ ႁဝ်းထဝ်ႈမႃးလူး ပိူၼ်ႈတေဝႃႈႁင်းႁဝ်းၼၼ်ႉၼႃႇ။ ထဝ်ႈပေႃးတၼ်းၼႆႉ ပိူၼ်ႈပေႃးၼွၼ်းဝတ်ႉၼွၼ်းဝႃးမူတ်းယဝ်ႉဝႃႈ သမ်ႉမႃးယူႇႁႂ်ႈႁင်းၼႆႉ တေႁတ်းထိုင်တၢႆႁႃႉ သူၼၼ်ႉဝႃႈၼၼ် ႁႆႈဢၼ်ဝႃႈၼၼ်။ ပိူၼ်ႈၵေႃႈယင်းပဵၼ်လႆႈလူး ႁဝ်းၵေႃႈလူဝ်ႇပဵၼ်လႆႈ ၼၼ်ႉၼႃႇ။ ၵမ်းၼႆႉ မၼ်းၵေႃႈမႃးၼွၼ်းဝတ်ႉဝႃႈ ယဝ်ႉၵေႃႈ ပိူဝ်ႈလုၵ်ႈၵေႃႈယင်းမီး လုၵ်ႈၵေႃႈသမ်ႉပၼ်ႁႅင်းၼၼ်ႉၼႃႇ မၼ်းၸင်ႇႁဵတ်းၸိူင်ႉသမ်ႉဢၢႆလုၵ်ႈဢၢႆလၢၼ်ၼၼ်ႉၼႃႇ ပေႃးဢမ်ႇမႃးၵေႃႈ ႁၼ်ပိူၼ်ႈမႃးၵေႃႈ ၵႂႃႇလႆႈမႃး မႃးၼွၼ်းဝတ်ႉ ပေႃးဝႃႈမႃးၼွၼ်းဝတ်ႉယဝ်ႉၼႆ ပိူၼ်ႈႁေႃးတြႃးသင်ၼႆၵေႃႈ ဢမ်ႇၶဝ်ႈၸႂ် ၶွင်မၼ်းၼွၼ်းဝတ်ႉၼၼ်ႉၼေႃႈ မၼ်းမႃးၼင်ႈဝတ်ႉလူး မၼ်းၼွၼ်းလပ်းၵၼ်ၼႆ ပိူၼ်ႈႁေႃးသင်ၵေႃႈ ဢမ်ႇႁူႉ ဢမ်ႇၶဝ်ႈၸႂ်လူး။ ပေႃးမႃးဝၢင်းႁူဝ်ၵေႃႈ ပေႃးလူဝ်ႇၼွၼ်းၼၼ်ႉၼႃႇ ဝႆႈၽြႃးၸဝ်ႈၵေႃႈ ၼႅတ်ႈဝႆႈ ဝႆႈ ဝႆႈၼႃႇ တွၵ်ႇမၢၵ်ႇၼၵ်းၵေႃႈ တွၵ်ႇၶၢမ်ႈပႆၶၢမ်ႈမႃး ၵမ်းပေႃးႁဵဝ်ႈၼႃႇ။ မၼ်းၸႂ်ႈတူၺ်းလႄႈ ပၢၵ်ႇပႅတ်ႇၼႆႉ မၼ်းတၼ်းထိုင်ပၢၵ်ႇပႅတ်ႇဢႃႈ မၼ်းပွၵ်ႈဝႅၼ် ဝႅၼ်ၶၢမ်ႈပႆ ဝႅၼ်ၶၢမ်ႈမႃး။ ပေႃးပဵၼ်မႄႈဝၼ်းၸၢင်ႈမေႃတွၵ်ႇႁွင်ႇၼႆႉ လၢၼ်တွၵ်ႇႁွင်ႇ ႁဝ်းတွၵ်ႇမၢၵ်ႇၼမ်ၼၼ်ႉ ၵွပ်ႈပိူဝ်ႈမၼ်းၶဝ်ႈၸႂ်ၼၼ်ႉၼႃႇ။ မၼ်းၼႅတ်ႈတွၵ်ႇဝႆးဝႆး ၵွပ်ႈပိူဝ်ႈ တဵၼ်းၵေႃႈလူဝ်ႇၼႅတ်ႈတႆႈဝႆးဝႆး ၼမ်ႉၵေႃႈလူဝ်ႇယၢတ်ႇဝႆးဝႆးၼၼ်ႉၼႃႇ။ ပေႃးၸဵဝ်းသုတ်း မၼ်းၵေႃႈယဝ်ႉဝႆးၼၼ်ႉၼႃႇၼေႃႈ မၼ်းလူဝ်ႇၼွၼ်းၼၼ်ႉၼႃႇ မၼ်းမီးသင်ၵေႃႈလူဝ်ႇၼွၼ်းၼၼ်ႉၼႃႇ။ သတိပိူၼ်ႈဝႃႈၼွၼ်းဝတ်ႉၼၼ်ႉၼေႃႈ ပိူၼ်ႈဝႃႈၼင်ႈဝတ်ႉလူး ပိူၼ်ႈဝႃႈၵေႃႈထုၵ်ႇယူႇ ပိူၼ်ႈဝႃႈၼွၼ်းဝတ်ႉလူး။ ပေႃးၸိူင်ႉၼၼ်ၼႆၵေႃႈ မၼ်းၵေႃႈမႃးၼွၼ်းဝတ်ႉတႄႉ မၼ်းၸင်ႇႁဵတ်းၸိူင်ႉပိူၼ်ႈၼွၼ်းၵေႃႈ ၼွၼ်းမိူၼ်ပိူၼ်ႈၼၼ်ႉၼႃႇ။ ပိူၼ်ႈတွၵ်ႇမၢၵ်ႇၼမ် ပိူၼ်ႈဢီႈသင်သမ်ႉ တေဢဝ်ၶဝ်ႈၸႂ်ၸိူင်ႉႁိုဝ် ၵၢၼ်တီႈႁဝ်းတွၵ်ႇမၢၵ်ႇၼမ်ၼၼ်ႉ ႁဝ်းသမ်ႉတေလႆႈဝႆႉၸႂ်ၸိူင်ႉႁိုဝ်ၼႆ ပိူၼ်ႈႁွင်ႉ ပေႃးဢဝ်ပိူင်တႄႉမၼ်းဝႃႈတႄႉၵေႃႈ ဢဝ်ၸႂ်ႁဝ်းၵပ်းဝႆႉတီႈမၢၵ်ႇၼမ်မၼ်းဝႃႈ။ ယႃႇပေႁႂ်ႈၸႂ်ႁဝ်းပႆပိဝ်ၸွမ်းမၢၵ်ႇပၵ်းမၢၵ်ႇၽႅင် ယႃႇပေပႆပိဝ်ၸွမ်းမၢၵ်ႇတႅင် ယႃႇပေပႆပိဝ်ၸွမ်းဢၼ်မၢၵ်ႇဢႃႇလူႇ မၢၵ်ႇႁူဝ်မီႇႁူဝ်ႁွမ် တီႈႁဝ်းၽုၵ်ႇၼၼ်ႉၼႃႇ။ ႁႂ်ႈၸႂ်ႁဝ်းမႃးတိတ်းယူႇတီႈမၢၵ်ႇၼမ်ၼၼ်ႉဝႃႈ။ ပုတ်ႉထူဝ်းၵေႃႈ ႁႂ်ႈမႃးတိတ်းတီႈမၢၵ်ႇၼမ်၊ ထမ်ႇမေႃးၵေႃႈ ႁႂ်ႈမႃးတိတ်းတီႈမၢၵ်ႇၼမ်၊ သင်ႇၶေႃးၼႆႉၵေႃႈ ႁႂ်ႈမႃးတိတ်းတီႈမၢၵ်ႇၼမ်ၼၼ်ႉၼႃႇ။ ဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇၼႆႉၵေႃႈ ႁႂ်ႈမႃးတိတ်းတီႈမၢၵ်ႇၼမ်ဝႃႈ။ ႁႂ်ႈဢႃႇယုင်ႇၸႂ်ႁဝ်းၼႆႉ မႃးယူႇတီႈၼႆႈ၊ ယႃႇပေႁႂ်ႈၸႂ်ႁဝ်းပိဝ်ပႆလွင်ႈသူၼ်လွင်ႈႁႆႈလွင်ႈၼႃး၊ ယႃႇပေပိဝ်ပႆလွင်ႈမၢၵ်ႇၶိူဝ်သူမ်ႈ၊ ယႃႇပေပိဝ်ပႆလွင်ႈႁူဝ်မီႇႁူဝ်ႁွမ်၊ ယႃႇပေပိဝ်ပႆလွင်ႈၶဝ်ႈပိူၵ်ႇၶဝ်ႈသၢၼ်ၸိူဝ်းၼၼ်ႉ၊ ယႃႇပေပိဝ်ပႆၸွမ်း မၢၵ်ႇပၵ်းမၢၵ်ႇပႅင် မၢၵ်ႇၶိူဝ်ၸိူဝ်းၼၼ်ႉၼၼ်ႉၼႃႇ။ ႁႂ်ႈၸႂ်ႁဝ်းမႃးယူႇတီႈမၢၵ်ႇၼမ်ဝႃႈ မၼ်းၸင်ႇတေပဵၼ်ၸႂ်ၼိမ်ဢၼ်ၼၼ်ႉ။ ပေႃးဢမ်ႇၸႂ်ႈၼႆ တူဝ်ႁဝ်းသမ်ႉယူႇဝတ်ႉ ၸႂ်ႁဝ်းသမ်ႉပႆယူႇသူၼ်ၼႆႉ မၼ်းၵေႃႈဢမ်ႇၶႅမ်ႉမၼ်းၼႃႇ။ မၼ်းမီးမိူဝ်ႈၵူႈပွၵ်ႈပဵၼ်ၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈပေႃးမၼ်းမႃးၼွၼ်းဝတ်ႉယဝ်ႉၵေႃႈ ၵွပ်ႈပိူဝ်ႈမၼ်းပွင်ႇဝႃႈ မၼ်းၵေႃႈသမ်ႉတေပဵၼ်ၶွၼ်ႈမႂ်ႇမႂ်ႇယဝ်ႉ မၼ်းၸင်ႇထၢမ်ၽႂ်ၼၼ်ႉၼႃႇ ပိူၼ်ႈၵေႃႈသမ်ႉႁဵတ်းမိူၼ်ၵၼ်မူတ်းလူး။ ၼႅတ်ႈဝႆႈ ၼႅတ်ႈသႃ ၼႅတ်ႈသင် လူဝ်ႇၼွၼ်းၶူၼ်ၼေႃႈၼႃႇၼေႃႈ၊ လူဝ်ႇဢဝ်ၽႃႈႁူမ်ႇႁႂ်ႈၼွၼ်းၼေႃႈၼႃႇ။ ၵွပ်ႈပိူဝ်ႈလုၵ်ႈၸဝ်ႈ လုၵ်ႈတႄႉ လုၵ်ႈၸဝ်ႈတႄႉ မၢင်ပွၵ်ႈ 2 မူင်း 3 မူင်းၵေႃႈ ပေႃးလုၵ်ႉဢႃႈ၊ ပေႃးလုၵ်ႉၵေႃႈ လူဝ်ႇၼႅတ်ႈႁဵတ်း လူဝ်ႇၼွၼ်းထႅင်ႈဢဝ်လူး။ မၢင်ပွၵ်ႈၵေႃႈ ၼွၼ်းၼိုင်ႈဝၼ်းၼႃႇ ပိူၼ်ႈတေႇသၼႃႇသင်ၵေႃႈ ဢမ်ႇၶဝ်ႈဢူၵ်းၶဝ်ႈၸႂ်ၼႆၵေႃႈ ၸၢင်ႈမီး ဢဝ်ပႆၼွၼ်းဝတ်ႉၼႆၵေႃႈ။ ၵမ်းၼႆႉ ထိုင်မိူဝ်ႈပိူၼ်ႈမႃးသွင်သၢၵ်ႈၶဝ်ႈၼၼ်ႉ လုၵ်ႈလၢၼ်ၼႆႉၵေႃႈ ၵိုတ်းဝႃႈ ဢီႈမႄႈဢီႈပေႃႈႁဝ်းၼႆႉ ပႆၼွၼ်းဝတ်ႉလူးၼႆ ႁဝ်းလူဝ်ႇႁဵတ်းၶဝ်ႈၽၵ်းၼင်ႇႁိုဝ်လႄႈ မၼ်း ပိူၼ်ႈၵေႃႈမီးၸေႇတၼႃးလႄႈ ႁဵတ်းပၼ်ၼၼ်ႉၼႃႇၼေႃႈ။ ပိူၼ်ႈသူမ်ႈဢလႄႇၵၼ် ၵိၼ်ၼိူဝ်ႉၵိၼ်ပႃၼၼ်ႉၼႃႇ ႁဝ်းဝႃႈ ၼင်ႇႁိုဝ်လႄႈ တေလႆႈၵုသူလ် လႆႈၵုသလၼဝုၼ်ၼၼ်ႉ ပိူၼ်ႈဢွၼ်ၵၼ်ၵိၼ်တတ်းတတ်းလူတ်ႉ တိုင်းဝတ်ႉလူး။ ဢီႈမႄႈဢီႈပေႃႈႁဝ်းၼႆႉ ပႆၼွၼ်းဝတ်ႉၼွၼ်းဝႃးၼႆႉ ႁႂ်ႈမၼ်းပဵၼ်ၵုသလၼဝုၼ် ဢၼ်ႁဝ်းႁဵတ်းၵေႃႈ ၼင်ႇႁိုဝ်မၼ်းပေႃးတေပဵၼ်ၵုသလၼဝုၼ် ၸွႆႈလိူဝ်ဢၼ်ပဵၼ်လုၵ်ႈပဵၼ်လၢၼ်ၼၼ်ႉၵေႃႈ ပိူၼ်ႈၵေႃႈတေဢမ်ႇပေႃးႁဵတ်းၼိူဝ်ႉႁဵတ်းပႃမႃးၵႃႈ။ ဢဝ်မႃးတၢၼ်းၼႆႉ ၵမ်းၼႆႉ မၼ်းတိုၼ်းၵိၼ်ၵေႃႈ တိုၼ်းၶေႃးၶွမ်ဢၼ်ၼၼ်ႉၼေႃႈ။ ၶွင်ဝႃႈယူႇႁိူၼ်း လႆႈၵိၼ်ပႃႁဝ်းသေသေလူး လႆႈၵိၼ်ပႃၵိၼ်ႁွႆသေသေၼႃႇ။ ဢၼ်ၼႆႉ ပေႃးမႃးၼွၼ်းဝတ်ႉဢႃႈ ပႆၶုၵ်းၸႂ်လႆႈဝႃႈ ၵေႃႈမႃးၼွၼ်းၵေႃႈ ၼွၼ်းလွၵ်းၼွၼ်းလၢႆးၵႄႈ ဢမ်ႇမီးတီႈပေသင်ၼႆႉ သေဝေႇလႃးၵႄႈ တႃႇၵေႃႈပႆဝႅတ်ႉပႃ ပႆႁႃပႃႁႃႁွႆ ယၢင်ႇတီႈလႆႈၵၼ်ၼႆႉ ယၢင်ႇတီႈလႆႈၵိၼ်လီလီၵၼ်ၼႃႇ။ မႃးယူႇဝတ်ႉယူႇဝႃးၼႆႉ ဢွတ်းဢွတ်းဢိုပ်းဢိုပ်း ယၢပ်ႇယၢပ်ႇ တီႈၵိၼ်သင်ၵေႃႈ ဢမ်ႇၸၢင်ႈၵိၼ်ၼႃႇ။ ပေႃးဝၢႆးဝၼ်းယဝ်ႉၵေႃႈ ဢမ်ႇၸၢင်ႈၵိၼ် ၸၢင်ႈၵဵဝ်ႇ တွင်ႉၵေႃႈၸဵပ်း တီႈၵိၼ်သင်တႄႉတႄႉၵေႃႈ ဢမ်ႇၸၢင်ႈၵိၼ်။ ၶွင်ပိူဝ်ႈၶွင်ၸဝ်ႈၵဝ်ႇၼႆႉ ယၢမ်ႈၵိၼ်လီၵိၼ်ၶႅမ်ႉမႃးလူး။ ပေႃးၸိူင်ႉၼၼ် ၶုၵ်းၸႂ်လႆႈၼႃးဝႃႈ ၶုၵ်းၸႂ်လႆႈႁႆႈၼႃးဝႃႈ ၶုၵ်းၸႂ်လႆႈ ပႆႁႃပႃႁႃႁွႆဝႃႈ။ ဢၼ်ၼႆႉၵေႃႈ ၸၢင်ႈမီးဝႃႈ။ ၵမ်းၼႆႉသွင်မႃး ၵမ်းၼႆႉထႅင်ႈၵေႃႉၼိုင်ႈသမ်ႉ မၼ်းမီးလုၵ်ႈမီးလၢင်း တႃႇတေမႃးသွင်သၢၵ်ႈၶဝ်ႈပၼ်မၼ်းဝႃႈ။ ၵူၼ်းထဝ်ႈၼၼ်ႉ မၼ်းၵေႃႈပႆႁႃပႃႁႃႁွႆ ၼႂ်းႁႆႈၼႂ်းသူၼ်ၼၼ်ႉၼႃႇ။ ၼႂ်းၼမ်ႉႁွင်ႇ ၼႂ်းၼမ်ႉၵႄႈၼမ်ႉႁွင်ႇၼမ်ႉမႄႈၼၼ်ႉၼႃႇ။ ၵေႃႈၼႆ ပႆႁႃသိူဝ်ၵေႃႈ ဢမ်ႇလႆႈႁိုဝ် တူဝ်ဝႃႈ ပႃၵေႃႈဢမ်ႇလႆႈ ႁွႆၵေႃႈဢမ်ႇလႆႈဝႃႈ မၼ်းၵေႃႈသမ်ႉၶုၵ်းၸႂ်လႆႈဝႃႈ ဢလူဝ်း ၵဝ်မႃးႁႃၵေႃႈ ႁႃထိုင်ဝၼ်းၵေႃႈ တူဝ်ၼိုင်ႈၵေႃႈဢမ်ႇလႆႈ။ တႃႇၵေႃႈ ပႆဢဝ်သိၼ်ဢဝ်ထမ်း ယၢင်ႇတီႈလႆႈၵုသူဝ်ႇၵွၼ်ႇ တီႈလႆႈၵုသလၼဝုၼ်ၵွၼ်ႇၼႆဝႃႈ။ ပဵၼ်ၸိူင်ႉၼႆၵေႃႈ ၸၢင်ႈမီးဝႃႈၼၼ်။ ပေႃးပဵၼ်ၸိူင်ႉၼၼ်မႃးၼႆ ပိူၼ်ႈၸင်ႇတေဝႃႈ ၵူၼ်းဢၼ်ၼွၼ်းဝတ်ႉ သမ်ႉပႆတူၵ်းၼႃႇရၢႆးၼၼ်ႉၼႃႇ၊ ၵူၼ်းဢၼ်ပႆႁႃပႃ သမ်ႉၶိုၼ်ႈသဝၼ်ဝႃႈ ၵွပ်ႈပိူဝ်ႈမၼ်းၶုၵ်းၸႂ်လႆႈ ၶႂ်ႈဢဝ်သိၼ်မိူၼ်ပိူၼ်ႈဝႃႈ။ ဢၼ်ၼၼ်ႉ ၼၼ်ႉၵေႃႈ ပဵၼ်တြႃးယဝ်ႉၼႃႇ၊ ပိူၼ်ႈႁွင်ႉဝႃႈ သီလႃၼုသတိၼၼ်ႉၼႃႇ။ တႃႇၵေႃႈ ပႆၼွၼ်းဝတ်ႉၼွၼ်းဝႃးၵေႃႈ ယင်းတေလႆႈၵုသူဝ်ႇၵွၼ်ႇၼႃႇ။ ပႃတူဝ်ၼိုင်ႈၵေႃႈ ဢမ်ႇလႆႈလူးၼႆႉ။ ဢၼ်ၼႆႉ ၵူၼ်းၶုၵ်းၸႂ်လႆႈဝုၼ် ၶုၵ်းၸႂ်လႆႈသိၼ်ၼႆႉၵေႃႈ ယင်းပႆၵိူတ်ႇမိူင်းသဝၼ်ဝႃႈ။ ၵူၼ်းဢၼ်မႃးၼွၼ်းဝတ်ႉ ထိုင်ပီထိုင်ပီ သမ်ႉၶုၵ်းၸႂ်လႆႈသိၼ် ၶုၵ်းၸႂ်လႆႈသိၼ်ၸဝ်ႈၵဝ်ႇၼၼ်ႉ ထိုင်တီႈတၢႆပႆၼႆႉ သမ်ႉပႆတူၵ်းၼႃႇရၢႆးဝႃႈ။ ဢၼ်ၼႆႉၵေႃႈ မၼ်းမီးလွင်ႈမၼ်းၼင်ႇၵဝ်ႇ ဢမ်ႇၸႂ်ႈဝႃႈ လႃႈလီႈလၢတ်ႈၼင်ႇၵဝ်ႇ ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈတေဝပုတ်ႉ တေဝတႃႇၶဝ်ၼၼ်ႉ ၵွပ်ႈပိူဝ်ႈၶဝ် ယုမ်ႇယမ်ၼႃႇ ဝႆႈသႃထိုင်ဢၼ်ၽူႈမီးသိၼ်ဝႃႈ ၵူၼ်းၼွၼ်းဝတ်ႉၼွၼ်းဝႃး ဢူဝ်း ၼမ်ၼႃႇၼေႃႈ ၼႆဝႃႈ။ ပေႃးမႃးတူၺ်းၼႆ ၶဝ်ၵေႃႈသမ်ႉပဵၼ်တေဝတႃႇလူး ၶဝ်ႁူႉၼႃႇ ၸႂ်ၵူၼ်းႁဝ်းပဵၼ်ၸိူင်ႉႁိုဝ်ၼၼ်ႉ။ မႃးၼွၼ်းဝတ်ႉၼွၼ်းဝႃးၼႆ ၸွင်ႇမၼ်းမီးသိၼ်မီးထမ်းမီးႁႃႉၼႆ ၶဝ်ႁူႉ။ ၸႂ်ႁဝ်းၸဵၼ်ႇၸႃႇၸိူင်ႉႁိုဝ် ဝူၼ်ႉၸိူင်ႉႁိုဝ်ၼႆ ၼႆႁူႉမူတ်းဢႃႈ။ မၼ်းမႃးတီႈၼၼ်ႈၼႃႇ။ ဢေႃႈ ၵူၼ်းမႃးၼွၼ်းဝတ်ႉတႄႉတႄႉၼႆႉ ဢၼ်ၶဝ်တေဢုလွင်ႈထမ်းလွင်ႈသိၼ် တေလႆႈႁဵတ်းၸိူင်ႉႁိုဝ် ႁဝ်းတေၵိူတ်ႇမႃးပဵၼ်ၵူၼ်းၸၢတ်ႈၼႆႉ ၼင်ႇႁိုဝ်မၼ်းသမ်ႉတေၵိူတ်ႇပဵၼ်ၵူၼ်း ပဵၼ်တေဝတႃႇ တေလႆႈၶဝ်ႈထိုင်မၵ်ႉၵၽလ ၼိပ်ႉပၢၼ်ႇၼၼ်ႉ တေလႆႈႁဵတ်းႁိုဝ်ၼႆၵေႃႈ ပေႃးဢမ်ႇမီးၽႂ်ဢုၼေႃႈ ၼႆဝႃႈ။ မီးၵုမ်ႇၵႂႃႇဢုလွင်ႈႁႆႈလွင်ႈသူၼ်လွင်ႈၼႃး ဢုလွင်ႈၵႃႉလွင်ႈၶၢႆ ဢုမိူဝ်ႈလဵၵ်ႉမိူဝ်ႈၼုမ်ႇ ဢုလွင်ႈဝူဝ်းလွင်ႈၵႂၢႆးၵူၺ်းလူးၼႃႇ။ ဢပႄႇလီဢီးလူၶဝ်ၵေႃႈ မူႇဝႃႈ ႁဝ်းၵေႃႈၵၼ်ႇမႃးယူႇမႃးႁၵ်ႉသႃၶဝ်ၼႆႉ ထိုင်တီႈၶဝ်မႃးဢုမႃးၸဵၼ်ႇၸႃႇၼႆႉ မၼ်းၸႂ်ႈပဵၼ်တြႃးသေလူးၼႆ ၼႆဝႃႈ။ လီလူၶဝ်ဝႃႈ ပေႃးၶဝ်တၢႆပႆၼႆႉ ၶဝ်ၵေႃႈသမ်ႉတေပႆတူၵ်းၼႃႇရၢႆးဝႃႈ။ ဢၼ်ၼႆႉၵေႃႈသမ်ႉလီၵူဝ်ၼင်ႇၵဝ်ႇ။ ၸွင်ႇဝႃႈသိၼ်ၼၼ်ႉဝႃႈၼၼ် ပေႃးႁဝ်းမေႃဢဝ် ယူႇတီႈၼႆႈသေဢမ်ႇဝႃႈ မၼ်းၸႂ်ႈဝႃႈမီးတီႈတူႈၽႃႈလႄႈ ႁဝ်းလူဝ်ႇပၼ် ႁဝ်းလူဝ်ႇယွၼ်းၸႂ်ဝႃႈ ႁဝ်းႁၼ်မိူဝ်ႈၼႆႉၵေႃႈ ဝႄႈမိူဝ်ႈၼၼ်ႉၼႆႉ လီလိူဝ်သေႁဝ်းယွၼ်းဝႃႈ။ ၵူၼ်းႁဝ်းၼႆႉ မႃးယွၼ်းၼႆႉ ယွၼ်းတႄႉဢႃႈ ယွၼ်းသိၼ်ႁႃႈသိၼ်ပႅတ်ႇဢႃႈ ပေႃးပွၵ်ႈပႆၼႆႉ ပေႃးပႆႁဵတ်းၽိတ်းထႅင်ႈၼၼ်ႉၼႃႇ ယွၼ်းၼႆႉ မႃးယွၼ်းၼႃႇ ပေႃးပွၵ်ႈပႆ ပေႃးလူဝ်ႇပႆႁႃပႃႁႃႁွႆဢႃႈလူး ပႆႁႅမ်ၵႆႇႁႅမ်ပႅတ်ႈဢဝ်လူး မၼ်းလေႃးလႄးၵၼ်ၼၼ်ႉၼႃႇ မိူဝ်ႈယွၼ်းတႄႉယွၼ်းတႄႉ ပေႃးပွၵ်ႈပႆၵေႃႈ သမ်ႉႁဵတ်းၽိတ်းမိူၼ်ၵဝ်ႇၼၼ်ႉၼႃႇ။ ဢၼ်ၼၼ်ႉမၼ်းၶႅမ်ႉဝႃႈ ပေႃးဝႃႈႁဝ်းႁၼ်ၵမ်းၼႆႉၼႆႉ ဝႄႈၵမ်းၼၼ်ႉၵမ်းလဵဝ်ၼႆႉ ဢမ်ႇလူဝ်ႇပႆယွၼ်းမၼ်း တိုၼ်းၶႅမ်ႉဝႃႈၼၼ်။ လီလိူဝ်သေ ဢၼ်ႁဝ်းတေပႆယွၼ်းၼႆႉ ႁဝ်းသမ်ႉမႃးႁဵတ်းဝႃႈ။ ပေႃးႁဝ်းႁၼ်မႃး ဢေႃႈ ပိူၼ်ႈၵေႃႈႁၵ်ႉတူဝ်ၵူဝ်တၢႆမိူၼ်ႁဝ်း ႁဝ်းၵေႃႈသမ်ႉႁၵ်ႉတူဝ်ၵူဝ်တၢႆမိူၼ်ပိူၼ်ႈ ဢမ်ႇထုၵ်ႇတီႈၶႃႈတီႈႁႅမ်ပိူၼ်ႈၼႃႇ မီးသင်ၵေႃႈၵိၼ်ၼၼ်ႉပႆ ၶႂ်ႈယၢၵ်ႈဢွတ်းလႆႈတႄႉတႄႉၵေႃႈ ပႆသိုဝ်ႉၼႂ်းၵၢတ်ႇၵေႃႈ ပိူၼ်ႈမီးပႃးလိူဝ်ၼႆႉ ဝူၼ်ႉၸႂ်ၸိူင်ႉၼႆၵေႃႈ ယင်းတေပဵၼ်ၵုသလၼဝုၼ်ဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ ပေႃးႁၼ်ပႃၶႂ်ႈၵိၼ်ပႃၼႆႉ ပိူၼ်ႈႁွင်ႉဝႃႈၶွၼ်မႅဝ်းဝႃႈ။ ႁၼ်ဝူဝ်ႁၼ်ၵႂၢႆး သမ်ႉၶႂ်ႈၵိၼ်ဝူဝ်ၵိၼ်ၵႂၢႆး ပိူၼ်ႈႁွင်ႉၶွၼ်သိူဝ်ဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ လီၵူဝ်ဝႃႈၼၼ်။ ပေႃးၸိူင်ႉၼၼ်ၼႆႉ ၵုသလၼဝုၼ်ၼၼ်ႉ ပေႃးႁဝ်းမေႃဢဝ်ၼႆႉ ယူႇတီႈၼႆႈၵေႃႈယဝ်ႉ မၼ်းတိုၼ်းႁဵတ်းႁႂ်ႈၵတ်းယဵၼ်လႆႈၼၼ်ႉၼႃႇ။ ၸွင်ႇဝႃႈ ဢၼတ်ႉတ ဢၼ်ဝႃႈၼၼ်ႉ ယႃႇပေႁဝ်းမီးလွင်ႈတၢင်းၸႂ် တိတ်းၸႂ် ၸပ်းၸႂ် ၵပ်းၸႂ် ပဵၼ်သင်ဝႃႈ ႁဝ်းႁဵတ်းလႆႈၵႃႈႁိုဝ်ၵေႃႈ လီၵၼ်ၼၼ်ႉဝႃႈ။ ဢမ်ႇၸႂ်ႈဝႃႈ ႁႂ်ႈမႃးယူႇပဵၼ်ဝၼ်းဝၼ်း ဢမ်ႇၸႂ်ႈဝႃႈ ႁႂ်ႈမႃးယူႇ ဢၢၼ်ႇႁူဝ် 10 ဝၼ်း 1 လိူၼ် ဢမ်ႇၸႂ်ႈ။ ႁဝ်းႁဵတ်းလႆႈ ၸူဝ်ႈလဵတ်ႈမိူဝ်ႈဢွၼ်ၵမ်းလဵဝ်ၵေႃႈ ယင်းမီးၵႃႈမီးၶၼ်ဝႃႈ။ ဢၼ်ႁဝ်းမေႃဝၢင်းလႆႈ ဢၼ်ႁဝ်းႁၼ် ၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆႉ မၼ်းၵိုမ်း မၼ်းတဵင်ႈ မၼ်းပဵၼ်ဢၼိၸ်ႉၸ။ ႁၼ်ဢၼ်ၼႆႉၵူၺ်းၵေႃႈ ႁဝ်းၼင်ႈလပ်းတႃတူၺ်း ပေႃးဝႃႈၸဵပ်းၸဵပ်းသႅပ်ႇသႅပ်ႇ မႆႈမႆႈၵႅၼ်ႇၶိုၼ်ႈမႃး ပေႃးဢွတ်းဢဝ် ဢွတ်းဢဝ် ဢွတ်းဢဝ်ၼႆ မၼ်းႁၢႆပႅတ်ႈ။ ပေႃးမၼ်းႁၢႆပႅတ်ႈၵေႃႈ ဢေႃႈ ဢၼ်ၼႆႉ မၼ်းမၼ်ႈၵိုမ်းတႄႉ မၼ်းမၼ်ႈတဵင်ႈတႄႉလူး။ ပေႃးဝႃႈဢွတ်းတႄႉၼႆၵေႃႈ သမ်ႉႁၢႆတႄႉလူးၼႆႉ ၼႆႉႁဝ်းႁၼ် ပိူၼ်ႈႁွင်ႉဝႃႈ ႁၼ်ဢၼိၸ်ႉၸဝႃႈၼၼ်ႉ ႁၼ်ဢၼိၸ်ႉၸဝိပသ်သၼႃဝႃႈ။ ႁၼ်ပွၵ်ႈၼိုင်ႈၵူၺ်းၵေႃႈ ယင်းမီးၵႃႈၶၼ်ၼိူဝ်ၵူၼ်းဢႃႇယု 100 ပီၼႆႉ ဢမ်ႇႁၼ်သေပွၵ်ႈဝႃႈ။ 100 ပီၵေႃႈ 100 ပီလၢႆလၢႆၵူၺ်းဝႃႈ သုမ်းၸၢတ်ႈၵူၺ်းဝႃႈ။ ဢၼ်ႁဝ်းမႃးႁၼ်ၸူဝ်ႈလဵတ်ႈမိူဝ်ႈဢွၼ်ၵမ်းလဵဝ်ၼႆႉ ယင်းမီးၵႃႈၶၼ်ဢၼ်ၵူၼ်းဢသၢၵ်ႈ 100 ပီဝႃႈ။ ဢၼ်မၼ်းၶႅမ်ႉမျၢတ်ႈလိူဝ်သေ ႁၼ်ဢၼိၸ်ႉၸၼႆႉ သမ်ႉပဵၼ်တုၵ်ႉၶ။ ၵူၼ်းႁဝ်းၼႆႉ ပေႃးမၼ်းႁၼ်တုၵ်ႉၶၼႆႉ မၼ်းၶႂ်ႈပူၼ်ႉတုၵ်ႉၶၼႆႉ မၼ်းၵေႃႈထၢင်ႇဝႃႈ ပဵၼ်ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း တိၵ်းတိၵ်းဢႃႈ။ ပေႃးႁဝ်းႁၼ် ဢေႃႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ မၼ်းတုၵ်ႉၶ ပေႃးတၼ်းၼႆႉၼေႃႈ၊ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ လႆႈၽွမ်ႉၺႃးၵၼ် လႆႈၽၢတ်ႇၵၼ်ၵေႃႈပဵၼ်တုၵ်ႉၶ လႆႈၽၢတ်ႇလိပ်းၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ။ ပႄႉလီၵူဝ်ၼေႃႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ မၼ်းပဵၼ်ဢၼ်တီႈပျေႃႇ တီႈမူၼ်ႈ တီႈသိူဝ်းသင်လူးၼႆႉ။ ဢၼ်ၼႆႉ ပေႃးႁဝ်းၶုၵ်းၸႂ်လႆႈတုၵ်ႉၶၼႆႉ ၼႆႉၵေႃႈပွင်ႇဝႃႈ တုၵ်ႉၶဝိပသ်သၼႃဝႃႈ။ ၵေႃႈၼႆ ပေႃးမႃးၶုၵ်းၸႂ်လႄႈ ႁဝ်းမႃးႁဵတ်းၸၢင်ႈတိုဝ်ႉၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢေႃႈ တီႈတႄႉ ပေႃးမႃးၸဵၼ်းၸႃးတူၺ်းလီလီ ဢမ်ႇဝႃႈလုၵ်ႈႁဝ်းလၢၼ်ႁဝ်း ဢမ်ႇဝႃႈႁေႃႁိူၼ်းၸိူၼ်းတၢင်ႇၶွင်ႁဝ်းၼႆႉ ထိုင်တီႈသုတ်းထၢႆႉမႃး ထႃႈဝႃႈႁဝ်းတၢႆပႆလႅဝ်ၼႆၵေႃႈ ဢမ်ႇမီးသင်လူး တႃႇတေပႆၸွမ်းႁဝ်းၼႃႇ၊ ပိူၼ်ႈၵေႃႈ ဢမ်ႇၸႂ်ႈတေသွင်ပႆၸွမ်းႁဝ်း။ ဢမ်ႇမီးသင်တႃႇတေပႆၸွမ်းႁဝ်း လိူဝ်သေဢၼ်တၢင်းလီလႄႈတၢင်းႁၢႆႉ တီႈဢၼ်ႁဝ်းလႆႈႁဵတ်းဝႆႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ၵူႈသၢမ်သႅၼ်ပိူင်ၼႆႉ ဢမ်ႇၸႂ်ႈၶွင်ႁဝ်းတႄႉ၊ တေႃႇၼင်ႇတူဝ်ၶွင်ႁဝ်းၵေႃႈ ယင်းဢမ်ႇၸႂ်ႈၶွင်ႁဝ်း။ တင်ႈတႄႇႁဝ်းမႃးတေပတိသၼ်ထိၼႂ်းတွင်ႉမႄႈၼၼ်ႉၵေႃႈ မိူၼ်ၵၼ်ၼႃႇ။ မၼ်းၵေႃႈပဵၼ်ၵွၼ်ႈလိူတ်ႈၵၼ်ၼႃႇ၊ ႁူဝ်ပဵၼ်ႁိုဝ် မိုဝ်းပဵၼ်ႁိုဝ် ၶႃပဵၼ်ႁိုဝ်ၵေႃႈ ယင်းပႆႇႁူႉတိူဝ်ႉ။ ယူႇယူႇ ႁူဝ်မၼ်းၸင်ႇတေၽုတ်းဢွၵ်ႇမႃး၊ ယူႇယူႇ မိုဝ်းၸင်ႇတေၽုတ်းဢွၵ်ႇမႃး။ ၵမ်းၼႆႉၵေႃႈ ၵႂႃႇယႂ်ႇမႃး ၽုတ်းဢွၵ်ႇမႃး ၸင်ႇတေမီးႁူ မီးတႃ မီးႁူႈလင် မီးဢင်ႇၵလၵ်ႉၶၼႃႇ 32 ၵိူတ်ႇၶိုၼ်ႈမႃး။ ၵမ်းၼႆႉ ပေႃးထိုင်မိူဝ်ႈတၢႆၼႆႉၵေႃႈ ၽဝ်ပႅတ်ႈမူတ်းမူတ်း ဢမ်ႇလိူဝ်သင်ထႅင်ႈဢႃႈ။ ပေႃးမႃးၸဵၼ်းၸႃးတူၺ်းလီ တီႈၽုတ်ႉထၸဝ်ႈဝႃႈ ဢေႃႈ တူဝ်ႁဝ်းၼႆႉပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈၼၼ်။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈတဵင်ႈ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပေႃးဝႃႈမၼ်းဢမ်ႇမၼ်ႈတဵင်ႈ မၼ်းၸင်ႇတေပဵၼ်တုၵ်ႉၶ။ သင်ႇၶႃႇရတင်းသဵင်ႈၼႆႉၵေႃႈ ပိူဝ်ႈမၼ်းဢုပ်ႉပိူင်ႇၽွင်းငမ်းလႆႈလႄႈ ၸင်ႇတေပဵၼ်ဢၼတ်ႉတ။ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ၸိူင်ႉၼႆၼႆႉတႄႉၵေႃႈ ႁဝ်းၵေႃႈၸမ်ဢႃႈ။ ပေႃးမီးဝၼ်းႁဝ်းယၢင်ႈတၢင်းၼႆႉၵေႃႈ ၽၵ်းတူၼႆႉ ၶႂ်ႈပိုတ်ႇ ၶႂ်ႈပိုတ်ႇမႃးတိၵ်းတိၵ်းဢႃႈ ၽၵ်းတူၼိပ်ႉပၢၼ်ႇၼၼ်ႉ။ ၽၵ်းတူဢပႃႇယၽုမ်ႇတင်းသီႇၼႆႉ မၼ်းၶႂ်ႈပိတ်းမႃးလွႆးလွႆးဢႃႈ။ ပေႃးမၼ်းပိုတ်ႇဢွၵ်ႇၶဝ်ႈပႆလႆႈယဝ်ႉၼႆၵေႃႈ ဢတ်ႉတတိတ်ႉထိၶၢတ်ႇပႆယဝ်ႉၼႆၵေႃႈ ၽၵ်းတူၼိပ်ႉပၢၼ်ႇၼႆၵေႃႈ ပိုတ်ႇၵမ်းလဵဝ်။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးပတိပတ်ႉ ၸၢင်ႈတိုဝ်ႉၵမ်ဝိပသ်သၼႃႇၼၼ်ႉ ၼိုင်ႈ ႁႂ်ႈႁဝ်းၼင်ႈလပ်းတႃယဝ်ႉၵေႃႈ ယၢပ်ႇတူၺ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ႁၼ်ၼႆႉ လူဝ်ႇႁၼ်ၸဵပ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶ။ ဢၼ်ႁူႉၸၵ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ဝေႇတၼႃႇ။ ၼႂ်းထမ်းသၢမ်တူဝ်ၼႆႉ မၼ်းတေႁဵတ်းႁႂ်ႈႁဝ်းပႆပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႃႇ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်လဝ်း၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်လဝ်း၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းလဝ်း၊ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇတုၵ်ႉၶပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ်၊ ပဵၼ်မိုဝ်းၵဝ် တူဝ်ၵဝ်၊ ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶပဵၼ်သင်၊ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆး ယႃႇပေဝႃႈထိုင် ပွၼ်ႈဢၼ်ႁၼ်ဢၼ်ဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။